ၸဝ်ႈၼႃႈတီႈထႆး ၶဝ်ႈၵူတ်ႇထတ်း ပိုၼ်ႉတီႈၵၢၼ်ၵေႃႇသၢင်ႈ တီႉၺွပ်းၵုမ်းတူဝ်လႆႈ ၵူၼ်းဢမ်ႇၸွမ်းပိူင်တင်းၼမ်။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁွင်ႈၵၢၼ်လူင်ၾၢႆႇၸတ်းႁႃၵၢၼ်ငၢၼ်း လႄႈ ၾၢႆႇၵဵဝ်ႇၶွင်ႈ လႆႈႁူမ်ႈၵၼ်သေၵေႃႈ လူင်းပိုၼ်ႉတီႈၵူတ်ႇထတ်း ဝၢႆးလင်သေ လႆႈႁပ်ႉတိူင်ႇလၢတ်ႈ ၼႂ်းပိုၼ်ႉတီႈ ၸႄႈဝဵင်းၽၼတ်ႉၼိၶူမ်း လႄႈ ၵေႃႇၸၼ်း တင်းသဵင်ႈသီႇတီႈ ၼႂ်းၸႄႈတွၼ်ႈၶျူၼ်းပူႇရီႇ။ ႁူပ်ႉထူပ်းႁၼ် ႁႅင်းၵၢၼ်ထႆး 83 ၵေႃႉ၊ ႁႅင်းၵၢၼ်ၶႄႇ 35 ၵေႃႉ၊ ႁႅင်းၵၢၼ်ၵူၼ်းမိူင်းႁူမ်ႈတုမ် 367 ၵေႃႉ၊ ႁႅင်းၵၢၼ်လၢဝ်း ႁႃႈၵေႃႉ။ ၸိူဝ်းၶဝ်ၼႆႉ မီးဝတ်းဝႂ်ထုၵ်ႇမႅၼ်ႈ။ ၵူၺ်းၵႃႈ ႁူပ်ႉထူပ်းႁၼ် ႁႅင်းၵၢၼ်ၶႄႇ ႁႃႈၵေႃႉ လႄႈ ႁႅင်းၵၢၼ်ၵူၼ်းမိူင်းႁူမ်ႈတုမ် 11 ၵေႃႉ၊ ၸၢႆးၵဝ်ႈ ယိင်းသွင် ႁဵတ်းၵၢၼ်ဢမ်ႇၸွမ်းပိူင်။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈဢဝ်တူဝ်ၸိူဝ်းၶဝ် သူင်ႇၵႂႃႇတီႈႁူင်းပလိၵ်ႈ ပိူဝ်ႈတႃႇၶပ်းၶိုင်ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီး။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉ ႁွင်ႈၵၢၼ်ၾၢႆႇၵပ်းသၢၼ် ၵဢရမၼ ၶျူၼ်းပူႇရီႇ တၢင်ႇဝႆႉၶႃႈဢေႃႈ။ ဢေႃႈၶႃႈ မိူဝ်ႈလဵဝ်တႄႉ ႁဝ်းၶႃႈၵေႃႈ တေႁၼ်လႆႈဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ၶဝ်ႈထတ်းလၢႆတီႈလၢႆတၢင်းၶႃႈၼေႃႈ။ ၼင်ႇႁိုဝ် ပီႈၼွင်ႉၼႂ်းတူင်ႇဝူင်းႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉၶၢဝ်ႇငၢဝ်းၶိုတ်းတၼ်း ၵူႈမိူဝ်ႈဝၼ်းၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈဢေႃႈ။ ပီႈပီႈၼွင်ႉၼွင်ႉႁဝ်းၶႃႈ ထွမ်ႇၶၢဝ်ႇၼႆႉၵေႃႈ ယႃႇပေတူၵ်းၸႂ်ၶႃႈၼေႃႈ။ ၵူၺ်းၵႃႈဝႃႈ ထွမ်ႇႁႂ်ႈလႆႈႁူႉၸွမ်းငဝ်းလၢႆး ဢၼ်ပဵၼ်ယူႇၵူႈမိူဝ်ႈဝၼ်းၼၼ်ႉၶႃႈၼႃႇၼေႃႈ။